မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ၶႃႈတေဢဝ်ၵႃႇထႃႇဢွင်ႇမၢၼ် ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း ႁဵတ်းၵၢၼ်သင်ၵေႃႈဢွင်ႇ ႁဵတ်းၵၢၼ်သင်ၵေႃႈ လႆႈဢွင်ႇ ဢွင်ႇမၢၼ်မၢၼ် ဢွင်ႇတႄႉ။ ၵႃႇထႃႇၼႆႉ ၽူႈမၢၵ်ႈၵူၼ်းမီးၶဝ် ပိူၼ်ႈလွတ်ႈၵူႈၼႂ်ၶႃႈ။ ပေႃးလုၵ်ႉမႃးၵၢင်ၼႂ် ၶဝ်ၵေႃႈလွတ်ႈ၊ ပေႃးဝႃႈ မိူဝ်းႁွတ်ႈၼႂ်းတီႈၼွၼ်းၼႃႇ ၶဝ်ၵေႃႈလွတ်ႈၼႃႇ၊ လွတ်ႈၵၢင်ၶမ်ႈၵၢင်ၼႂ် လွတ်ႈၵၢင်ၶမ်ႈၵၢင်ၼႂ် လွတ်ႈၵၢင်ၶမ်ႈၵၢင်ၼႂ်၊ ၵၢင်ၼႂ်ၵေႃႈ လွတ်ႈပႅတ်ႇၵမ်း ဢွင်ႇပႅတ်ႇၼႃႈမိူင်း၊ ၵၢင်ၶမ်ႈၵေႃႈ လွတ်ႈပႅတ်ႇၵမ်း ဢွင်ႇပႅတ်ႇၼႃႈမိူင်း။ ႁႂ်ႈႁဵတ်းသင်ၵေႃႈ ႁႂ်ႈဢွင်ႇၼႃႇ၊ ၵႃႇထႃႇဢွင်ႇ ၵႃႇထႃႇဢွင်ႇ ဢွင်ႇၵူႈမဵဝ်းၼႆၶႃႈၼေႃႈ။ ၸိုဝ်ႈၼႆႉ ဢၼ်ၼႆႉ ၼႂ်းလိၵ်ႈၵေႃႈ မီးၼမ်ၼႃႇၶႃႈ။ ၵူၺ်းၵႃႈ မိူဝ်ႈၼႆႉ ၶႃႈႁဝ်း ၶုၵ်းၸႂ်လႆႈဝႃႈ ပပ်ႉလိၵ်ႈၶဝ် မၢင်ၵေႃႉ တေဢမ်ႇမီးၶၢဝ်းယၢမ်း တီႈလႆႈဢၢၼ်ႇပပ်ႉလိၵ်ႈ။ ၼႂ်းလိၵ်ႈမၢၼ်ႈၵေႃႈမီးၼႃႇ၊ ၼႂ်းလိၵ်ႈမၢၼ်ႈၵေႃႈမီး၊ ၼႂ်းလိၵ်ႈတႆးၵေႃႈမီး လၢႆပပ်ႉလၢႆတီႈၼႃႇ။ ၼႂ်းလေႃးၵီႇၵတ်းယဵၼ်ၵေႃႈမီး၊ ၼႂ်းၵျၢမ်းၶူးၽြႃးငႃးသူႇၵေႃႈမီး။ ၵႃႇထႃႇၼႆႉ ပိူၼ်ႈႁွင်ႉဝႃႈ ၵႃႇထႃႇဢွင်ႇၼႃႇၶႃႈ။ ပေႃးႁဝ်းႁဵတ်းသင်ၵေႃႈ ဢမ်ႇဢွင်ႇ၊ ႁဵတ်းသင်ၵေႃႈ မၼ်းဢမ်ႇထိုင်တီႈ ဢမ်ႇထိုင်တၢင်း၊ ထၢင်ႇတေဢွင်ႇ မၼ်းဢမ်ႇဢွင်ႇၼႃႇ၊ ႁဝ်းၵေႃႈ လူဝ်ႇလႆႈလွတ်ႈၵႃႇထႃႇၼႆႉ။ ပေႃးလွတ်ႈၵႃႇထႃႇၼႆႉ ဢွင်ႇပၼ်ၵူႈမဵဝ်း ၵူႈမဵဝ်းၶႃႈ။ ၵႃႇထႃႇဝႃႈၸိူင်ႉၼႆၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢွင်ႇ ၸယ ၸၵေႃး ၸယၼ်ႇတေႃးယေႃး ၸယိတပ်ႉပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး ဝႃႈၼႆၶႃႈ။ ပေႃးဝႃႈ လွတ်ႈၼႆႉ ႁႂ်ႈလွတ်ႈပႅတ်ႇၵမ်းၶႃႈၼႃႇ၊ ႁႂ်ႈလွတ်ႈပႅတ်ႇၵမ်း။ ပေႃးလွတ်ႈပႅတ်ႇၵမ်းၼႆႉ ပွင်ႇဝႃႈ ဢွင်ႇပႅတ်ႇၼႃႈမိူင်းၼႃႇ၊ ဢွင်ႇၼင်ႇပႅတ်ႇၼႃႈမိူင်း။ ပေႃးႁဝ်းယူႇၼႂ်းႁိူၼ်း ႁႂ်ႈလွတ်ႈ ၼင်ႈႁႂ်ႈလွတ်ႈၵေႃႈလႆႈ၊ ၸုၵ်းႁႂ်ႈလွတ်ႈၵေႃႈလႆႈ။ ၵူၺ်းၵႃႈ ပေႃးၵႂႃႇယူႇတၢင်းၼွၵ်ႈႁိူၼ်းၼႃႇ၊ ပေႃးၵႂႃႇယူႇတၢင်းၼွၵ်ႈႁိူၼ်း ႁႂ်ႈထွတ်ႇၶႅပ်းတိၼ် ထွတ်ႇမူင်ႈတိၼ်သေ ႁႂ်ႈယဵပ်ႇၼိူဝ်လိၼ်မိူင်းသေ လွတ်ႈၼႃႇ၊ လၢႆးလွတ်ႈမၼ်း။ ပေႃးႁဝ်းယူႇၼႂ်းႁိူၼ်းတႄႉ ႁဵတ်းႁိုဝ်လွတ်ႈၵေႃႈလႆႈ၊ ၼင်ႈလွတ်ႈ ၼွၼ်းလွတ်ႈ ၸုၵ်းလွတ်ႈ လႆႈမူတ်းဢႃႈ ၼႂ်းႁိူၼ်းႁဝ်းတႄႉ။ ၵူၺ်းၵႃႈ ပေႃးၵႂႃႇၼွၵ်ႈႁိူၼ်းၼႆႉ ပေႃးၵႂႃႇၼွၵ်ႈႁိူၼ်း လူဝ်ႇလႆႈထွတ်ႇသွၵ်းတိၼ် ထွတ်ႇမူင်ႈတိၼ် ထွတ်ႇၶႅပ်းတိၼ်၊ ဢဝ်တိၼ်လၢႆလၢႆၼႆႉ တမ်းၼိူဝ်လိၼ်မိူင်းႁႂ်ႈၵေႃႈ လွတ်ႈၵႃႇထႃႇၼႆႉၶႃႈၼႃႇ။ ၵႃႇထႃႇဝႃႈၸိူင်ႉၼႆၶႃႈ။ ဢွင်ႇ ၸယ ၸၵေႃး ၸယၼ်ႇတေႃးယေႃး ၸယိတပ်ႉပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး ဝႃႈၸိူင်ႉၼႆၶႃႈၼႃႇ။ ဢဝ်ထႅင်ႈၵမ်းၼေႃႈ။ ၸယ ၸၵေႃး ၸယၼ်ႇတေႃးယေႃး ၸယိတပ်ႉပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး ၼႃႇ။ သၢမ်ၵမ်းၶႃႈၼေႃႈ။ လွတ်ႈသၢမ်ၵမ်းၵေႃႈလႆႈ လွတ်ႈၸဵတ်းၵမ်းၵေႃႈလႆႈၶႃႈၼႃႇ။ ၵႃႇထႃႇၼႆႉ ပဵၼ်ၵႃႇထႃႇဢွင်ႇ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။